မႂ်ႇသုင်ၶႃႈ။ ၶႃႈတေမႃးတွင်ႈတၵ်ႉလွင်ႈ ၵၢၼ်တီႈတၢင်းႁၵ်ႉၶႃႈၼေႃႈ။ ပေႃးႁၵ်ႉသိၼ်ႁၵ်ႉထမ်းၵေႃႈ ႁႂ်ႈၵျၢင်ႉၵမ်လီလီၶႃႈၼေႃႈ။ ပေႃးႁၵ်ႉၵူၼ်းတင်းၼမ်ၵေႃႈ ႁႂ်ႈသွၼ်ပၼ်တၢင်းႁူႉၶႃႈၼေႃႈ။ ႁႂ်ႈဢဝ်တၢင်းႁူႉတၢင်းႁၼ်မႃးပိုတ်ႇပၢင်ႇပိုင်ႈပၼ်။ ဢၼ်ၼၼ်ႉလႄႈဝႃႈ ႁၵ်ႉၵၼ်တႃႇၵူၼ်းတင်းၼမ်ၶႃႈၼေႃႈ။ ႁၵ်ႉၵၼ်တႃႇၵူၼ်းတင်းၼမ်ၼႆႉ ႁႂ်ႈဢဝ်တၢင်းႁူႉတၢင်းႁၼ်မႃးပိုတ်ႇပၢင်ႇပိုင်ႈပၼ်။ ယိင်ႈမီးၵူၼ်းထွမ်ႇၼမ် ယိင်ႈလႆႈၵူၼ်းမီးတၢင်းႁူႉၼမ်မႃး။ ဢၼ်ၼႆႉတႄႉ ဢမ်ႇမေႃသဵင်ႈ ဢမ်ႇမေႃယုပ်ႈမေႃယွမ်းၶႃႈ။ ယိင်ႈမီးၵူၼ်းထွမ်ႇၼမ် ယိင်ႈၶႅၼ်းပဵၼ်ၽွၼ်းလီၼမ်ၶိုၼ်ႈမႃးၶႃႈ။ ဢေႃႈၶႃႈ ၵၢၼ်တီႈႁၵ်ႉသိၼ်မၼ်းၵေႃႈ ပေႃးႁဝ်းၶႃႈၵျၢင်ႉၵမ်သိၼ်လီလီၼႆၵေႃႈ မိူၼ်ၼင်ႇဝႃႈ ၸဝ်ႈသိၼ်မၼ်းဢိူဝ်ႈ ၸဝ်ႈသိၼ်ထမ်းဢိူဝ်ႈ ၸဝ်ႈၶူးဝုၼ်းၸုမ်ႉဢိူဝ်ႈ ၸဝ်ႈၵူႈတူၼ်ၵူႈပႃးၵူႈၸဝ်ႈၶႃႈၼေႃႈ။ ဢမ်ႇဝႃႈၸဝ်ႈသင်ႇၶႃႇရႁၢၼ်းလႄႈ ဢမ်ႇဝႃႈၵူၼ်းမိူင်း ၵူၼ်းႁိူၼ်းၵူၼ်းယေးၶႃႈ ဢမ်ႇဝႃႈၵေႃႉသိုၵ်းၵေႃႉႁၢၼ် ဢမ်ႇဝႃႈၵူၼ်းသိုၵ်း ဢမ်ႇဝႃႈၽၢႆႇပႃႇတီႇၵၢၼ်မိူင်းၶႃႈၼေႃႈ။ ဢၼ်ၵျၢင်ႉၵမ်လီလီၼၼ်ႉ တိုၼ်းလႆႈၽွၼ်းလီ ၸူဝ်ႈၸၢတ်ႈၼႆႉဢမ်ႇၵႃး ၸၢတ်ႈၼႃႈမႃးၵေႃႈ လႆႈၶၢမ်ႇၽွၼ်းလီထႅင်ႈၶႃႈ။ ဢေႃႈၶႃႈ ယွၼ်ႉပိူဝ်ႈၼင်ႇၼႆလႄႈဝႃႈ ၵၢၼ်တီႈႁၵ်ႉသိၼ်ႁၵ်ႉထမ်းဝႃႈၼၼ်ႉၼႆ မၼ်းပၼ်ၽွၼ်းလီတႃႇသုၼ်ႇတူဝ်ၸဝ်ႈၵဝ်ႇဢမ်ႇၵႃး ပၼ်ၽွၼ်းလီတွၼ်ႈတႃႇၵူၼ်းႁိမ်းႁွမ်းပႃးထႅင်ႈၶႃႈ။ ယွၼ်ႉပိူဝ်ႈၼင်ႇၼႆလႄႈ ၵၢၼ်တီႈႁၵ်ႉသိၼ်လႄႈ ႁၵ်ႉၵူၼ်းတင်းၼမ်ၼႆႉ မိူၼ်ၵၼ်ဢေႃႈၶႃႈၼေႃႈ။ ပေႃးၸဝ်ႈၵဝ်ႇႁၵ်ႉသိၼ်ၼႆၵေႃႈ တွၼ်ႈတႃႇၸဝ်ႈၵဝ်ႇ တေၶႂ်ႈဢဝ်ၵိၼ်ၶွင်လၢႆပိူၼ်ႈ ဢမ်ႇမီးၶႃႈ။ ပေႃးၸဝ်ႈၵဝ်ႇႁၵ်ႉသိၼ်ၼႆၵေႃႈ တွၼ်ႈတႃႇၸဝ်ႈၵဝ်ႇ တေၶႂ်ႈပႅတ်ႉလႅၼ်ပိူၼ်ႈ ဢမ်ႇမီးၶႃႈ။ ၵၢၼ်တီႈဢၼ်ၶႂ်ႈႁဵတ်းၵၢၼ်တႃႇၵူၼ်းတင်းၼမ် မီးဢမ်ႇလဵဝ်ၶႃႈၼေႃႈ။ ပေႃးဝႃႈၵၢၼ်ႁၵ်ႉသိၼ်ၼႆၶႃႈၼႃႇ ယွၼ်ႉပိူဝ်ႈၼႆလႄႈ ၵၢၼ်ႁၵ်ႉသိၼ်ႁၵ်ႉထမ်းၼႆႉ မၼ်းပၼ်ၽွၼ်းလီလႄႈ ၵူၼ်းတင်းၼမ်ႁၼ်လီၶႃႈ။ ပေႃးဝႃႈၵၢၼ်ႁၵ်ႉသိၼ်ၼႆႉ မိူၼ်ၼင်ႇဝႃႈ မိူင်းတီႇမူဝ်ႇၶရေႇသီႇၼႆႉၶႃႈၼေႃႈ။ ၼိပ်ႉပၢၼ်ႇၵေႃႈဝႃႈ ၵၢၼ်တီႈႁၵ်ႉသိၼ်ၶႃႈၼေႃႈ။ ၼိပ်ႉပၢၼ်ႇၼႆႉ မၼ်းမိူၼ်ႁိုဝ်ၼႆ ပေႃးၸဝ်ႈၵဝ်ႇၵျၢင်ႉၵမ်ဢၼ်လီလီ ၶႂ်ႈႁဵတ်းဢၼ်လီလီၼႆ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေးၶႃႈၼေႃႈ။ ၵႂႃႇတၢင်းလႂ်ၵေႃႈ ပိူၼ်ႈဢမ်ႇသႄႉဢမ်ႇၼႄး ပိူၼ်ႈဢမ်ႇလႃႇၶႃႈ။ မိူၼ်ၼင်ႇၸဝ်ႈၶူးဝုၼ်းၸုမ်ႉၶႃႈ ၵျႃႉၵႂႃႇလွႆတႆးလႅင်းၵေႃႈ ၵႂႃႇလႆႈ၊ ၵျႃႉၵႂႃႇဝၢၼ်ႈႁႆးၵေႃႈလႆႈ၊ ၵျႃႉၵႂႃႇမိူင်းလႃးၵေႃႈလႆႈ၊ ၵျႃႉၵႂႃႇမိူင်းၶႄႇ မိူင်းမၢဝ်း မိူင်းယဵင်ႇ ၵႂႃႇလႆႈမူတ်းၶႃႈ။ ၵႂႃႇလႆႈၵူႈတီႈၼႂ်းၵမ်ႇၽႃႇၼႆႉၶႃႈၼေႃႈ။ ၵႂႃႇတၢင်းလႂ်ၵေႃႈ ဢမ်ႇလႆႈၵူဝ်ယင် ဢမ်ႇလႆႈဝႃႈ ၵူဝ်ဢမ်ႇမီးၵႃး ၵူဝ်ပိူၼ်ႈဢဝ်ၵႂႃႇ ၵူဝ်ပိူၼ်ႈဢဝ်ၵႂႃႇယွတ်ႈၵႂႃႇယႃၼႆ ဢမ်ႇမီးၶႃႈၼေႃႈ။ ယၢမ်းလဵဝ်ၼႆႉၵေႃႈ လႆႈယိၼ်းၶၢဝ်ႇငၢဝ်း ၸဝ်ႈပေႃႈၶူးဝုၼ်းၸုမ်ႉၶႃႈ ဢမ်ႇပေႃးယူႇလီသုင်ဝၢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈဢၼ်မႆႈဢူၵ်းမႆႈၸႂ်တႄႉတႄႉၶႃႈ။ ယွၼ်းႁႂ်ႈၸဝ်ႈၶူးဝုၼ်းၸုမ်ႉၶႃႈ ယူႇလီသုင်ဝၢၼ်ၶိုၼ်ႈမႃးဝႆးဝႆးသေၵမ်း။ ပေႃးႁၵ်ႉသိၼ်လီလီၼႆ ၵူၼ်းတင်းၼမ်ၵေႃႈ ယင်းပဵၼ်ႁူင်ႇပဵၼ်မႆႈၶႃႈၼေႃႈ။ ၸဝ်ႈသင်ႇၶႃႇႁဝ်းၶဝ်ၼႆႉၵေႃႈ ႁႂ်ႈမဵတ်ႉတႃႇတြႃးပၼ် ၸဝ်ႈၶူးဝႃးၶႃႈ ၵူႈဝၼ်းၼႆၶႃႈၼေႃႈ။ ဢၼ်ႁဝ်းၶႃႈလႆႈယိၼ်းၶၢဝ်ႇငၢဝ်း ဢၼ်တၢင်ႇလူင်းၸိူဝ်းၼၼ်ႉ ၵျႃႉမႃးယၢႆမိူင်းထႆးၼႆၵေႃႈ ၵျႃႉမႃးယၢႆၶႅၼ်းၼႆ ပွၵ်ႈမိူဝ်းၼႆၵေႃႈ မိူဝ်းငၢႆႈမႃးငၢႆႈၶႃႈၼေႃႈ။ မိူဝ်းမိူဝ်ႈလႂ်ၵေႃႈလႆႈ မႃးမိူဝ်ႈလႂ်ၵေႃႈလႆႈၶႃႈ။ ယွၼ်ႉၼၼ်လႄႈ ၵၢၼ်တီႈႁၵ်ႉသိၼ်ၼႆႉ မၼ်းမိူၼ်ၼင်ႇလႆႈၼိပ်ႉပၢၼ်ႇၼႃႇၶႃႈၼေႃႈ။ ၵႂႃႇတၢင်းလႂ်ၵေႃႈ ဢမ်ႇလႆႈၵူဝ်ယင်ၶႃႈ။ ၵၢၼ်တီႈဢမ်ႇႁၵ်ႉသိၼ်ႁၵ်ႉထမ်းၶႃႈလူး ၵမ်ႉၶႂ်ႈႁၢမ်းၵေႃႉၼႆႉ ၵမ်ႉၶႂ်ႈလႃႇၵေႃႉၼႆႉ ၵမ်ႉၶႂ်ႈဝႃႈၵေႃႉၼႆႉၼႆ ၵၢၼ်ၸိူဝ်းဢၼ်ဢမ်ႇလီၼႆႉၵေႃႈ ဢမ်ႇပၼ်ၽွၼ်းလီထႅင်ႈၶႃႈၼေႃႈ။ ၵႂႃႇတၢင်းလႂ်ၵေႃႈယၢပ်ႇၶႃႈ ယႃႇဝႃႈတီႈတၢင်းၵႂႃႇတီႈၵၢင် တၢင်းၵႂႃႇသမ်ႉၵႅပ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈ ဢၼ်တီႈဝႃႈႁၵ်ႉသိၼ်ပဵၼ်ႁိုဝ်ၼႆၶႃႈၼေႃႈ။ သိၼ်ႁၵ်ႉသိၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ ဢမ်ႇႁတ်းလႃႇၽူႈၶဵၼ် ဢမ်ႇႁတ်းဝႃႈဢၼ်ၼႆႉၼႃႇ ဢမ်ႇၸႂ်ႈၶႃႈၼေႃႈ။ ၵၢၼ်တီႈႁၵ်ႉသိၼ်ၼႆႉ မၼ်းလၢတ်ႈၵႂႃႇသိုဝ်ႈသိုဝ်ႈယူဝ်းယူဝ်းၵမ်းလဵဝ်ၶႃႈ၊ လၢတ်ႈၵႂႃႇၸႅင်ႈလႅင်းၵမ်းလဵဝ်ၶႃႈၼေႃႈ။ ၸဝ်ႈၶူးဝုၼ်းၸုမ်ႉၶဝ်ၸဝ်ႈ ဢၼ်ပဵၼ်ၸဝ်ႈသင်ႇၶႃႇရႁၢၼ်းၶဝ်ၸဝ်ႈၸိူဝ်းၼၼ်ႉၵေႃႈ ၶဝ်ၸဝ်ႈႁၵ်ႉသိၼ်ဢၼ်လီသေတႃႉၼႆၵေႃႈ ၶဝ်ၸဝ်ႈႁတ်းလၢတ်ႈဝႃႈ ၽႂ်ႁဵတ်းလီၵေႃႈလႆႈဢၼ်လီ၊ ၽႂ်ဢမ်ႇႁဵတ်းလီၵေႃႈ ဢၼ်ဢမ်ႇလီၼၼ်ႉတၢမ်းမႃးၼႆ ၶဝ်ၸဝ်ႈႁတ်းလၢတ်ႈၸိူင်ႉၼႆၶႃႈ။ ဢၼ်ၼႆႉပဵၼ်ၶေႃႈတႅၵ်ႇလႅင်း ၶေႃႈၸႅင်ႈလႅင်းလႄႈၼေႃႈ။ ဢၼ်လၢတ်ႈၵႂၢမ်းၶေႃႈၼႆႉ မၼ်းပၼ်ႁႂ်ႈၵူၼ်းႁဝ်းၶႃႈ လႆႈႁူႉလႆႈႁၼ်ဝႃႈ ပေႃးဢမ်ႇႁဵတ်းလီၵေႃႈ လွင်ႈဢၼ်ဢမ်ႇလီၼၼ်ႉ တေတၢမ်းမႃး တွၼ်ႈတႃႇမႂ်းဢိူဝ်ႈၼႆၵေႃႈ တွၼ်ႈဢမ်ႇဝႃႈၸိူင်ႉၼႆဝႆႉၶႃႈ။ ပေႃးၸုမ်းၼႆႉႁဵတ်းဢမ်ႇလီၵေႃႈ လွင်ႈဢမ်ႇလီတေၶဝ်ႈမႃးတွၼ်ႈတႃႇၸုမ်းၼႆႉၼႆၵေႃႈ တွၼ်ႈဢမ်ႇဝႃႈၸိူင်ႉၼႆဝႆႉၶႃႈၼေႃႈ။ ဢၼ်လၢတ်ႈၵႂႃႇပိူင်ၵၢင်ၸိူင်ႉၼႆၼႆႉ မၼ်းတႅပ်းတတ်းပၼ် သွင်သဵၼ်ႈတၢင်းၵမ်းလဵဝ်ၶႃႈ။ မၼ်းၸႅၵ်ႇၽႄပၼ်ၵမ်းလဵဝ်ၶႃႈ ဢၼ်လီဢၼ်ႁၢႆႉၵမ်းလဵဝ်ၶႃႈၼေႃႈ။ တူၺ်းၶႃႈလႃႈ ၵူၼ်းႁၢႆႉၼႆႉ ႁႂ်ႈၵႂႃႇႁဵတ်းၵေႃႉၵူၼ်းလီၵေႃႈဢမ်ႇလႆႈ၊ ၵူၼ်းလီႁႂ်ႈၵႂႃႇႁဵတ်းၵေႃႉၵူၼ်းႁၢႆႉၵေႃႈ ၶဝ်ဢမ်ႇပဵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ မၼ်းပဵၼ်သုၼ်ႇၽႂ်သုၼ်ႇမၼ်းၵမ်းလဵဝ်ၶႃႈ။ ၵမ်းၼႆႉ ႁၵ်ႉၵူၼ်းတင်းၼမ် ႁႂ်ႈသွၼ်ပၼ်တၢင်းႁူႉၼႆ မိူၼ်ၼင်ႇၸဝ်ႈၶူးၶဝ် ၽူႈမီးဝႆႉပိင်ႇၺႃႇၶဝ် ဢမ်ႇဝႃႈၵၢၼ်ႁဵၼ်းၵၢၼ်သွၼ် ၵူႈလွင်ႈလွင်ႈၸိူဝ်းၼၼ်ႉၼႆႉ ႁၵ်ႉၵူၼ်းတင်းၼမ်ၶဝ်ၼၼ်ႉ ဢၼ်ၶဝ်ၸဝ်ႈၶတ်းၸႂ်သွၼ်ပၼ်တၢင်းႁူႉ ၶတ်းၸႂ်သွၼ်ပၼ်လိၵ်ႈလၢႆးၸိူဝ်းၼႆႉ ဢၼ်ၼႆႉပဵၼ်တွၼ်ႈတႃႇႁၵ်ႉတႃႇၵူၼ်းတင်းၼမ်ၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ဢၼ်ပိူၼ်ႈမႃးပိုတ်ႇပၢင်ႇပိုင်ႈပၼ် ၵူႈဝၼ်းၵူႈလွင်ႈၼႆႉ ၽႂ်ထွမ်ႇၼႆၵေႃႈ မၼ်းလႆႈႁင်းမၼ်းဢႃႈ၊ ၽႂ်ၵဵပ်းဢဝ်ၵႂႃႇပဵၼ်တွၼ်ႈသွၼ်ၼႆၵေႃႈ ပဵၼ်ၽွၼ်းလီတွၼ်ႈတႃႇမၼ်းၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ တွၼ်ႈတႃႇႁၵ်ႉၵူၼ်းတင်းၼမ်ၼႆႉ သွၼ်ပၼ်တၢင်းႁူႉၼႆႉ မၼ်းမေႃလူႉ မၼ်းမေႃလႅဝ် မၼ်းမေႃသုမ်း မေႃသဵင်ႈၶႃႈၼေႃႈ။ မိူၼ်ၼင်ႇၸဝ်ႈပၢႆးမွၼ်းႁဝ်းၶဝ် လူႉႁၢႆတၢႆၵႂႃႇၼႆၵေႃႈ သဵင်ၵႂၢမ်းဝၢၼ်ၶဝ်တေတိုၵ်ႉမီးဝႆႉၵိုၵ်းပိုၼ်းယူႇၶႃႈၼေႃႈ။ ႁုၼ်ႇႁၢင်ႈၶဝ်ၼႆၵေႃႈ တေမီးၵိုၵ်းပိုၼ်းဝႆႉယူႇ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈၵူႈၵေႃႉ ႁႂ်ႈႁူႉၸၵ်းဝႃႈ ဢၼ်တီႈႁဵတ်းၼမ်ၼမ် လၢတ်ႈၼမ်ၼမ်လႄႈ ဢမ်ႇယုပ်ႈဢမ်ႇယွမ်းၼၼ်ႉ ပဵၼ်သင်ၼႆ ပဵၼ်တၢင်းႁူႉတၢင်းႁၼ် ဢၼ်ပိုတ်ႇပၢင်ပိုင်ႈပၼ် ၵူႈဝၼ်းၵူႈၶိုၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼင်ႇၼႆလႄႈ တၢင်းႁူႉတၢင်းႁၼ်ၼႆႉ မၼ်းပဵၼ်ၽွၼ်းလီတွၼ်ႈတႃႇၵူၼ်းတင်းၼမ်သေဢမ်ႇၵႃးၼႆႉ ႁဝ်းႁႃးမႃးဝူၼ်ႉတူၺ်းဝႃႈ ဢၼ်မၼ်ႈၵိုမ်း ဢၼ်မၼ်ႈၶူင်းၼႃႇ ၼႂ်းၵမ်ႇၽႃႇၼႆႉ မီးသင်ၶႃႈ။ ဢမ်ႇလိူဝ်ၽႅၼ်ႇလိၼ်မိူင်း ပိူၼ်ႈႁဵတ်းသဵၼ်ႈတၢင်းၵႂႃႇ ယင်းၸၢင်ႈၵူၼ်ႇၸၢင်ႈပင်းၶႃႈၼေႃႈ။ မိူၼ်ႁဝ်းၶႃႈႁၼ် သဵၼ်ႈတၢင်း ဢၼ်လုၵ်ႉၵွႆတၢင်းၵဵင်းမႆႇၼႆႉၶႃႈၼေႃႈ။ သဵၼ်ႈတၢင်းဢၼ်ႁဝ်းၶႃႈလႆႈႁၼ် ပိူၼ်ႈတၢင်ႇလူင်းၼိူဝ်ၽဵတ်ႉၼိူဝ်လႅင်းၼၼ်ႉၶႃႈ။ သဵၼ်ႈတၢင်းၼၼ်ႉ ပိူၼ်ႈသိုပ်ႇပုၼ်သိုပ်ႇသၢႆးၶႃႈ။ ယင်းၸၢင်ႈလူႉၸၢင်ႈလႅဝ် ယင်းၸၢင်ႈၵူၼ်ႇၶႃႈ။ ၽႅၼ်ႇလိၼ်ဝႆ တီႈၼႆႈၼႆႉၵေႃႈ တိုၵ်ႉၵေႃႈၸၢင်ႈၵွႆၶႃႈၼေႃႈ။ ဢၼ်ၸိူဝ်းၼႆႉ ႁဝ်းဝႃႈ မၼ်းၵႅၼ်ႇၶႅင်ႁႅင်းယႂ်ႇၼႃႇ မၼ်းမၼ်ႈၵိုမ်းၼႆႉ ဢမ်ႇၸႂ်ႈၶႃႈၼေႃႈ။ ၵူၼ်းတင်းၼမ်ဝႃႈ ၼႂ်းမိူင်းၵူၼ်းလူင်ၼႆႉ ၵူႈလွင်ႈလွင်ႈ ဢမ်ႇမီးသင်မၼ်ႈၵိုမ်းၼႆဝႃႈ။ ဢၼ်မၼ်ႈၵိုမ်း ယူႇၼႂ်းၵမ်ႇၽႃႇလူင်ၼႆႉ ပေႃးမႃးထတ်းသၢင်တူၺ်းလီလီ မီးလိူၼ်လၢဝ်ၵၢင်ဝၼ်းၵူၺ်းၶႃႈၼေႃႈ။ မၼ်ႈၵိုမ်းမၼ်ႈၶူင်းယူႇလႃႇသေႇၶႃႈ။ ဢမ်ႇယုပ်ႈဢမ်ႇယွမ်း ဢမ်ႇလူႉဢမ်ႇလႅဝ် လႅတ်ႇမႃးၵေႃႈၵႃႈၼၼ်ႉ ၽူၼ်မႃးၵေႃႈၵႃႈၼၼ်ႉ မီးလွင်ႈလိူၼ်လၢဝ်ၵၢင်ဝၼ်းၸိူဝ်းၼႆႉၶႃႈ။ ၵမ်းၼႆႉ ဝႃႈထတ်းသၢင်တူၺ်း ၽႅၼ်ႇလိၼ်ဝၢၼ်ႈမိူင်းၸိူဝ်းၼႆႉၵေႃႈ ဢမ်ႇမၼ်ႈၵိုမ်းၶႃႈၼေႃႈ။ ၸၢင်ႈလူႉၸၢင်ႈလႅဝ်ၶႃႈ။ ပေႃးၵူၼ်းဝၢၼ်ႈၵူၼ်းသူၼ် ဢွၼ်ၵၼ်တတ်းထိူၼ်ႇၶိူဝ်းၽူဝ်မႆႉၼႃႇလႃႈၵေႃႈ ဝၼ်းၼိုင်ႈမႃးၵေႃႈ ၸၢင်ႈပဵၼ်လိၼ်ၸၢင်ၵႂႃႇ ၸၢင်ႈပဵၼ်လိၼ်ၵူၼ်ႇလိၼ်ပင်းၶႃႈၼေႃႈ။ ဢမ်ႇမီးႁၢၵ်ႈမႆႉဢၼ်ယႂ်ႇလူင်ထိင်းဝႆႉၼႆၵေႃႈ ပဵၼ်လိၼ်ၵူၼ်ႇလိၼ်လႆၶႃႈ။ ၸိူဝ်းၼႆႉႁဝ်းၶႃႈလႆႈႁၼ်မႃးဢၼ်ၸႅင်ႈလႅင်းၶႃႈၼေႃႈ။ ယဝ်ႉၵေႃႈ ၵၢၼ်တီႈ လွင်ႈဝႃႈတေႁဵတ်းၵိၼ်ၵၢၼ်ႁႃလဵင်ႉတွင်ႉၼႆၵေႃႈ ယၢပ်ႇၶိုတ်းမႃးၶႃႈၼေႃႈ။ ပေႃးၶႃႈ သၽႃႇဝဢမ်ႇလီၶိုၼ်ႈမႃးၼႆၵေႃႈ လွင်ႈပၢႆးယူႇလီၵူၼ်းၵေႃႈ ဢမ်ႇၶႂ်ႈလီၶိုၼ်ႈမႃး၊ လွင်ႈၼမ်ႉလီႁိၼ်ၽႃၵေႃႈ ဢမ်ႇလီၶိုၼ်ႈမႃး။ ၼမ်ႉၵေႃႈ ပေႃးမၼ်းလႆႈႁႅင်ႈၵေႃႈႁႅင်ႈၼႃႇလႃႈ၊ ပေႃးမၼ်းလႆႈမႃးၵေႃႈ ၼမ်ၼႃႇလႃႈၼႆၶႃႈ။ မၼ်းတေပဵၼ်ၸိူင်ႉၼႆ။ ပေႃးဝႃႈသၽႃႇဝ ၼႂ်းထိူၼ်ႇၶိူဝ်းၽူဝ်မႆႉ ဝၢၼ်ႈႁဝ်းမိူင်းႁဝ်း ဢမ်ႇၶိုၵ်ႉယႃႉၼႆၵေႃႈ ၽေးသၽႃႇဝၼႆႉၵေႃႈ မႃးၸွမ်းမိူဝ်ႈလဵဝ်ၶႃႈၼေႃႈ။ မိူၼ်ၼင်ႇၵူၼ်းႁဝ်းၶႃႈ ႁဵတ်းၵၢၼ်ဢမ်ႇလီလႄႈ လွင်ႈဢၼ်ဢမ်ႇလီ ၸၢတ်ႈတၢမ်းမႃးၸွမ်းၵူၼ်းၵေႃႉၼၼ်ႉၼေႃႈၶႃႈ။ ပေႃးၸဝ်ႈၵဝ်ႇလႃႇပိူၼ်ႈ ဝၼ်းမိူဝ်ႈၼႆႉၵေႃႈ မိူဝ်ႈၽုၵ်ႈ ပိူၼ်ႈတေလႃႇၸဝ်ႈၵဝ်ႇၶိုၼ်းၼေႃႈ။ မၼ်းမိူၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ တီႈဢၼ်ၶႃႈမႃးတွင်ႈတၵ်ႉလၢတ်ႈလွင်ႈ ၵၢၼ်တၢင်းႁူႉၼႂ်းသုၼ်ႇတူဝ်သေလႄႈ တီႈတူဝ်ထူပ်းမႃး တႃႁၼ်မႃး ဢၼ်ႁၼ်မႃးၼိူဝ်ၽိတ်ႉၼိူဝ်လႅင်းၸိူဝ်းၼႆႉၵေႃႈလႆႈသင် ဢၼ်ဢဝ်တူဝ်ထူပ်းသေလႄႈ တႃႁၼ်မႃးတၢင်းသုၼ်ႇတူဝ်ၸိူဝ်းၼႆႉၵေႃႈလႆႈသင်ၼႆ မႃးပိုတ်ႇပၢင်ႇပိုင်ႈပၼ်ပီႈၼွင်ႉၶဝ် ၵႃႈၼင်ႇဢၼ်ၶႃႈႁူႉလႆႈၶႂ်ႈႁွတ်ႈ လၢတ်ႈလႆႈၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ် ၽူႈတိတ်းတၢမ်း ၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် ၼႃႈၵၢၼ်ၶိုၼ်ႈယႂ်ႇ ၵႂႃႇတၢင်းလႂ် ပႆတၢင်းလႂ်ၵေႃႈ ႁႂ်ႈလွတ်ႈၽေး ၵႂႃႇငၢႆႈမႃးလီ ၵူႈၶိင်ႇၶၢဝ်းယၢမ်း ႁႂ်ႈမီးငိုၼ်းမီးၶမ်း ႁႂ်ႈမီးသိၼ်မီးထမ်း ႁႂ်ႈပဵၼ်ၵူၼ်းႁၢင်ႈလီၵိုၵ်းပိုၼ်း ႁႂ်ႈပဵၼ်ၵူၼ်းမီးငိုၼ်း ၵူႈၸၢတ်ႈၵူႈပၢၼ်ၶႃႈၼေႃႈ။ ၸိူဝ်းပီႈၼွင်ႉၶဝ် ၶဝ်ႈမႃးတိတ်းတၢမ်းပၼ်ႁႅင်းၶဝ် ၸဝ်ႈသူၼ်ၵူၺ်ႈ ၸၢႆးသွင်မိူင်း ယူႇတီႈလႂ်ၵေႃႈ ပဵၼ်တႆးမႃးၼႆႉ ပဵၼ်ၶႃႈၵေႃႉၼႆႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ယိၼ်းလီယိၼ်းၸူမ်း ယႂ်ႇၼမ် ၽူႈပၼ်ႁႅင်း ၼႂ်းႁွင်ႈၵၢၼ် ၾႅၼ်းၽဵတ်ႉၶဝ် တၢင်းႁူႉပဵၼ်သၢႆလႅင်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း ယႂ်ႇၼမ် ၵူႈၵေႃႉ ၽူႈထွမ်ႇယိၼ်းသဵင်ၶဝ် ၵူႈမိူဝ်ႈၵူႈဝၼ်း ပေႃးတၼ်းတၼ်းၵေႃႈ တေမႃးလၢႆႉသူတ်းပၼ် တေမႃးတၢင်ႇၶလိပ်ႉဝီႇတီႇဢူဝ်ႇပၼ် ၼႂ်းၾႅၼ်းၽဵတ်ႉၶဝ်ၶႃႈဢေႃႈ။ ယိၼ်းလီမႂ်ႇသုင်တင်းသဵင်ႈၶႃႈ။